မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မီးဢၼ်တီႈမိူင်းတႆး တီႈမိူင်းတႆး ပေႃႈမႄႈပီႈၼွင်ႉႁဝ်း တီႈမိူင်းတႆး သိုပ်ႇၽူင်းမႃး ဝႃႈ မိူဝ်ႈလဵဝ်ၼႆႉ ဝၢၼ်ႈမိူင်းလီဢႃႉ ဝၢၼ်ႈသႃႇမိူင်းလီဢႃႉ တေၶႂ်ႈႁဵတ်းႁိူၼ်းၼႂ်းႁႅင်ႈၼႆႉ ဢၼ် ပေႃးလိူၼ် 4 တေႁဵတ်းႁိူၼ်း ပေႃးဝႃႈလိူၼ် 4 ၼႆႉ ၶဝ်ႈၶႄႇၵေႃႈလႆႈၶၢႆဢႃႉ ထူဝ်ႇလိၼ်ၵေႃႈလႆႈၶၢႆဢႃႉ ၶဝ်ႈၵေႃႈထိုင်ႁိူၼ်းထိုင်ယေးဢႃႉ တေႁဵတ်းႁိူၼ်းမႂ်ႇ ၶဝ်ၸဝ်ႈတေႁဵတ်းႁိူၼ်းမႂ်ႇ ပီႈၼွင်ႉႁဝ်း ပေႃႈမႄႈပီႈၼွင်ႉႁဝ်း ဢၼ်ယူႇၼႂ်းမိူင်းတႆးၼႆႉ တေႁဵတ်းႁိူၼ်းမႂ်ႇ။ ႁဵတ်းႁိူၼ်းမႂ်ႇယဝ်ႉ ၶႂ်ႈၸႂ်ႉလုင်းသြႃႇ ယွၼ်းဢႃးၵူဝ်းလုင်းသြႃႇ ယွၼ်းပိုင်ႈလုင်းသြႃႇ လၢတ်ႈပၼ်လွင်ႈႁိူၼ်းယေးၼႆဝႃႇ။ ပေႃးဝႃႈတေၵႂႃႇတူၺ်းၶိုၼ်းတၢင်းလင်ၼႆၵေႃႈ မိူဝ်ႈပူၼ်ႉမႃး 5 ပီပုၼ်ႉ လုင်းသြႃႇၵေႃႈယၢမ်ႈလၢတ်ႈဢဝ်ဝႃႈ ႁဵတ်းႁိူၼ်းၸိူင်ႉႁိုဝ် ႁႂ်ႈပဵၼ်ႁိူၼ်းသထေး ႁဵတ်းႁိူၼ်းၸိူင်ႉႁိုဝ် ႁႂ်ႈလႆႈပဵၼ်သထေး။ ႁိူၼ်းၼႆႉလမ်ႇလွင်ႈ ႁိူၼ်းၼႆႉလမ်ႇလွင်ႈတႄႉတႄႉၶႃႈ။ ႁိူၼ်းၼႆႉ ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်းၼႃႇ ႁိူၼ်းၼႆႉလမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေႁဵတ်းႁိူၼ်းၼႆႉ ထွမ်ႇတူၺ်းဢၼ်ၼႆႉၶႃႈ။ ထွမ်ႇတူၺ်းဢၼ်ၼႆႉ ၵႂႃႇႁဵတ်းၸွမ်းၼႆႉ ပဵၼ်သထေးၵူႈႁိူၼ်းၶႃႈ။ ပဵၼ်သထေးၵူႈႁိူၼ်း။ ပေႃးဝႃႈ မိူင်းသိင်ႇၵပူဝ်ႇၼႃႇ ဢၼ်ပဵၼ်မိူင်းဢၼ်ပိူၼ်ႈႁဵတ်းၸွမ်း ပၵ်းပိူင် ၵျၢမ်းပိုၼ်းလေႃးၵၼႆႉ ပိူၼ်ႈပဵၼ်မိူင်းမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၼႃႇ ပၢႆးမၢၵ်ႈမီးလီ ပဵၼ်မိူင်း ၵႂၢမ်းတႆးႁဝ်းဝႃႈ မိူင်းၵူၼ်းမီးၼၼ်ႉလႄႈၼႃႇ။ ၵႂၢမ်းတႆးႁဝ်းတေဝႃႈ မိူင်းၵူၼ်းမီး။ ပေႃးလၢတ်ႈထႅင်ႈၵမ်းၵေႃႈဝႃႈ မိူင်းသထေးၼႆၼၼ်ႉၼႃႇ မိူင်းသထေး။ ၵမ်းၼႆႉမႃးတူၺ်းတီႈဢၼ်ၸမ်ၸမ်ႁဝ်းၵေႃႈ ဝၢၼ်ႈပီႈမိူင်းၼွင်ႉ ပီႈၼွင်ႉႁဝ်း မိူၼ်ၼင်ႇမိူင်းထႆးၼႃႇ။ မိူင်းထႆးၼႆႉ တီႈမိူင်းၵွၵ်ႇၼႆႉၼႃႇ တီႈမိူင်းၵွၵ်ႇၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ သဵၼ်ႈတၢင်းယဝရၢတ်ႈ သဵၼ်ႈတၢင်းၶဝ်ႈသၢၼ် ၼႆၵူႈပွၵ်ႈၼႆႉၼေႃႈ။ ထၼုၼ်ၶဝ်ႈသၢၼ် ထၼုၼ်ယဝရၢတ်ႈ မိူဝ်ႈၵူႈပွၵ်ႈၼႆႉတႄႉ ပဵၼ်ႁၢၼ်ႉဝႆႉၼေႃႈ။ တႄႇဝႃႈ တေႃႈလဵဝ်ၼႆႉ ပိူၼ်ႈၶိုၼ်းႁဵတ်းၵူၺ်းၽႂ်ၵူၺ်းမၼ်း ႁိူၼ်းၽႂ်ႁိူၼ်းမၼ်း ပိူၼ်ႈၶိုၼ်းႁဵတ်းၶႅမ်ႉၶႅမ်ႉ ပိူၼ်ႈႁဵတ်းပဵင်းလႅပ်ႈဝႆႉၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈလႆႈယိၼ်းဝႃႈ ၵျၢမ်းပိုၼ်းလေႃးၵၼႆႉ ပေႃးႁဵတ်းႁိူၼ်းမႅၼ်ႈမဵဝ်းၼႆႉ ပဵၼ်သထေးၼႃႇ။ ႁိူၼ်းၼႆႉပဵၼ်တူဝ်ၵဵပ်းငိုၼ်း ႁိူၼ်းၼႆႉပဵၼ်တူဝ်ၵဵပ်းငိုၼ်း။ ႁိူၼ်းဢၼ်ႁဝ်းယူႇၼႆႉ ပိူၼ်ႈႁွင်ႉဝႃႈ တူဝ်ၵဵပ်းငိုၼ်းၼေႃႈ။ ၵမ်းၼႆႉ ၵူၼ်းၼႆႉသမ်ႉ ပဵၼ်တူဝ်ႁႃငိုၼ်း။ ၵူၼ်းၵူႈၵေႃႉၼႂ်းႁိူၼ်းၼႆႉ ပိူၼ်ႈႁွင်ႉဝႃႈ တူဝ်ႁႃငိုၼ်း။ တူဝ်ႁႃငိုၼ်းၼႆႉ ပေႃးမိူင်းလႅင်းမႃးၵေႃႈ ၵႂႃႇႁႃငိုၼ်းဢႃႉ၊ ပေႃးၵၢင်ၶမ်ႈမႃးၵေႃႈ ၶိုၼ်းမႃးၼွၼ်းႁိူၼ်းဢႃႉ ၼႃႇ။ ဢမ်ႇၼၼ်ၵေႃႈ ၵႂႃႇႁႃငိုၼ်း ၵႂႃႇၼွၼ်းၶိုၼ်းၼွၼ်းဝၼ်း ၼွၼ်းတၢင်ႇဝၢၼ်ႈတၢင်ႇမိူင်းၵေႃႈယဝ်ႉ။ ပေႃးမီးငိုၼ်းယဝ်ႉၼႆ ၶိုၼ်းမႃးၶိုၼ်းတီႈႁိူၼ်းဢႃႉ။ ပိူၼ်ႈႁွင်ႉဝႃႈ ၵူၼ်းၼႆႉပဵၼ်တူဝ်ႁႃငိုၼ်း၊ ႁိူၼ်းသမ်ႉပဵၼ်တူဝ်ၵဵပ်းငိုၼ်းၼႃႇၶႃႈ။ ႁဝ်းၶႃႈတေလၢတ်ႈၼႄလွင်ႈႁဵတ်းႁိူၼ်းႁႂ်ႈပဵၼ်သထေး တီႈၼႂ်းမိူင်းတႆးႁဝ်း ပီႈၼွင်ႉႁဝ်း ပေႃႈမႄႈပီႈၼွင်ႉႁဝ်း ယူႇၼႂ်းမိူင်းတႆး ႁႂ်ႈၶဝ်ပဵၼ်သထေး ၵူႈႁိူၼ်းၵူႈႁိူၼ်း၊ ႁႂ်ႈလႆႈပဵၼ်သထေး ႁင်းၽႂ်ႁင်းမၼ်း၊ ႁႂ်ႈလႆႈပဵၼ်ၵူၼ်းမီး ႁင်းၽႂ်ႁင်းမၼ်း။ ပေႃးလႆႈယိၼ်းဢၼ်လုင်းသြႃႇလၢတ်ႈၼႆႉ ႁႂ်ႈလႆႈႁဵတ်းၸွမ်းၼႆၼႃႇ၊ သူၸဝ်ႈတေလႆႈပဵၼ်သထေး ၵူႈႁိူၼ်း ၵူႈႁိူၼ်းဢႃႈ ၵူႈႁေႃၵူႈႁိူၼ်းဢႃႈ။ ႁိူၼ်း ပေႃးႁဝ်းမီးတီႈလိၼ်ဝႆႉဢႃႈၼႃႇ ပေႃးမီးတီႈလိၼ်ဢႃႈ တီႈလိၼ်ႁဝ်းမီးယဝ်ႉၼႆ ႁဝ်းလူဝ်ႇႁဵတ်းႁိူၼ်း ႁဵတ်းသႂ်ႇၼႂ်းၵၢင်တႄႉတႄႉၼႃႇ။ တၢင်းဢွၵ်ႇၵေႃႈ ယႃႇပေၸပ်း၊ တၢင်းတူၵ်းၵေႃႈ ယႃႇပေၸပ်း၊ တၢင်းႁွင်ႇၵေႃႈ ယႃႇပေၸပ်း၊ တၢင်းၸၢၼ်းၵေႃႈ ယႃႇပေၸပ်း၊ ႁဵတ်းဝႆႉၼႂ်းၵၢင် ႁႂ်ႈမၼ်းမိူၼ်ၼင်ႇၵျွင်းၼၼ်ႉၼႃႇ။ ၵျွင်းၼႆႉ ပိူၼ်ႈဝႆႉ ဝၢင်းၵျွင်းၼႆႉ ပိူၼ်ႈဝႆႉတႃႇလဵပ်ႈၵျွင်း။ ၵျွင်းမုၼ်ၸဝ်ႈၼႆႉ ပေႃးၶဝ်ႁဵတ်းၵျွင်းၼႆႉ ၶဝ်တေဝႆႉဝၢင်းၵျွင်းၵႂၢင်ႈၵႂၢင်ႈ။ ၵွပ်ႈပိူဝ်ႈဝႃႈ ပေႃးပိူၼ်ႈမႃးလူႇမိူဝ်းတၢၼ်းၼႆႉ ပိူၼ်ႈလူဝ်ႇႁႆႇၵွင်ႁႆႇမွင်း ဢဝ်ၶူဝ်းလူႇလဵပ်ႈၵျွင်းႁေယဝ်ႉၼႆ ပေႃးလဵပ်ႈသၢမ်ႁွပ်ႈယဝ်ႉၼႆ ၸင်ႇၵွႆႈမိူဝ်းလူႇၼိူဝ်ၵျွင်းၼႆႉ။ ၵျွင်းၼႆႉ ပိူၼ်ႈႁဵတ်းဝႆႉမႅၼ်ႈမဵဝ်းၼႃႇ ၵျၢမ်းလေႃးၵႃႉ ၵျွင်းၼႆႉ။ ၸင်ႇဝႃႈ ၵူၼ်းၵႂႃႇၵျွင်းၼႆႉ ၽႂ်ၵေႃႈၶႂ်ႈလူႇ ၽႂ်ၵေႃႈၶႂ်ႈတၢၼ်း ၽႂ်ၵေႃႈၶႂ်ႈဢဝ်ငိုၼ်းၵႂႃႇပၼ်တီႈၵျွင်းတႄႉ။ ပေႃးမီးငိုၼ်းၼမ်ၼႆ ၶႂ်ႈဢဝ်ၵႂႃႇလူႇၵျွင်းတႄႉ။ ၵွပ်ႈပိူဝ်ႈဝႃႈ ၵျွင်းၼႆႉ ႁဵတ်းမႅၼ်ႈမဵဝ်း။ ၵမ်းၼႆႉ ႁဝ်းတေႁဵတ်းႁိူၼ်းၵေႃႈ ႁဝ်းလူဝ်ႇႁဵတ်းမိူၼ်ၸိူင်ႉၵျွင်း။ တၢင်းတူၵ်းၵေႃႈဢမ်ႇၸပ်း၊ တၢင်းႁွင်ႇၵေႃႈဢမ်ႇၸပ်း၊ တၢင်းဢွၵ်ႇၵေႃႈဢမ်ႇၸပ်း၊ တၢင်းၸၢၼ်းၵေႃႈဢမ်ႇၸပ်း၊ ႁႂ်ႈမၼ်းယူႇၼႂ်းၵၢင်မၼ်းၼႃႇ။ ႁႂ်ႈလဵပ်ႈႁိူၼ်းလႆႈ ၵႂႃႇတၢင်းလႂ်ၵေႃႈ ႁႂ်ႈလဵပ်ႈလႆႈ။ ၵမ်းၼႆႉ ႁိမ်းႁိူၼ်းၼႆႉ ႁဝ်းလူဝ်ႇၽုၵ်ႇ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈၽၵ်း တူၼ်ႈယိူဝ်ႈ ႁႂ်ႈၽုၵ်ႇလႆႈၵူႈမဵဝ်း။ တၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း ႁႂ်ႈၽုၵ်ႇလႆႈၽၵ်းၵူႈမဵဝ်းမဵဝ်း။ ပေႃးႁဝ်းလူဝ်ႇၵိၼ်မႃးၵေႃႈ ၵႂႃႇယၵ်ႉမႃးၵိၼ်။ ၽုၵ်ႇၽၵ်း ၽုၵ်ႇယိူဝ်ႈၼႃႇ ၽုၵ်ႇမၢၵ်ႇမႆႉ မဵဝ်းဢၼ်ၵိၼ်လႆႈ ၽုၵ်ႇဝႆႉႁိမ်းႁိူၼ်းႁိမ်းယေးလႆႈ သၢၵ်ႈသႃႇ ၵႃႈၸႂ်ႉၸၢႆႇၼႂ်းသွင်ႇၾႆး။ ၵမ်းၼႆႉသမ်ႉ ႁိူၼ်းၼႆႉ ၵၢင်ဝၢၼ်ႈၼႆႉ တေလႆႈၵႂၢင်ႈၵႂၢင်ႈ။ ပေႃးၵၢင်ဝၢၼ်ႈၵႂၢင်ႈၼႆႉ ႁႃၵိၼ်ငၢႆႈ ၸဵဝ်းမၢၵ်ႈၸဵဝ်းမီး ၸဵဝ်းပဵၼ်သထေး။ ၵၢင်ဝၢၼ်ႈၼႆႉလႄႈ ၵႂၢင်ႈၵႂၢင်ႈ ယႃႇပေႁႂ်ႈမီးဢၼ်လပ်ႉ။ ပေႃးမီးတူၼ်ႈမႆႉၵေႃႈ ပေႃးတူၼ်ႈယႂ်ႇၼႆႉ တႅပ်းပႅတ်ႈၼႃႇ။ ပေႃးမီးတူၼ်ႈမႆႉယႂ်ႇၵေႃႈ တႅပ်းပႅတ်ႈ။ ၼႃႈႁိူၼ်းၼႆႉ ဢမ်ႇလူဝ်ႇမီး၊ ၼႃႈႁိူၼ်းၼႆႉ ဢမ်ႇလူဝ်ႇမီးသင်လပ်ႉသေမဵဝ်းၼႃႇ။ ၼႃႈႁိူၼ်းၼႆႉ ယႃႇပေမီးဢၼ်လပ်ႉ။ ၵမ်းၼႆႉ ႁဝ်းလၢတ်ႈဢႃႉ ဝၢင်းႁိူၼ်းၼႃႇ။ ၵမ်းၼႆႉ ႁဝ်းတေတူၺ်း လၢတ်ႈၼႄလွင်ႈႁိူၼ်း။ ႁိူၼ်းၼႆႉ ပေႃးႁဵတ်းႁိူၼ်းၼႆႉ ၽၵ်းတူၼႆႉ လူဝ်ႇလႆႈၽုၺ်ႇၶဝ်ႈၼႃႇ။ ၽၵ်းတူၼႆႉ လူဝ်ႇလႆႈၽုၺ်ႇၶဝ်ႈ။ ၽၵ်းတူၽုၺ်ႇၶဝ်ႈ ငိုၼ်းတေလႆႈၶဝ်ႈ ၶမ်းတေလႆႈၶဝ်ႈ လူမ်းတေလႆႈၶဝ်ႈ။ ပေႃးလူမ်းၶဝ်ႈၵေႃႈ ငိုၼ်းၶဝ်ႈ ၶမ်းၶဝ်ႈ လၢပ်ႈၶဝ်ႈ။ ၽၵ်းတူၽုၺ်ႇၶဝ်ႈ။ ၵမ်းၼႆႉ တိၼ်ၽၵ်းတူၼႆႉ တေလႆႈမီးတိၼ်ၽၵ်းတူၼႃႇ။ တၢင်းၶဝ်ႈၼႆႉ တေလႆႈမီးတိၼ်ၽၵ်းတူ။ မၼ်းမိူၼ်ၸိူင်ႉႁဝ်းဢဝ်ၼမ်ႉထွၵ်ႇသႂ်ႇၼႂ်းႁိူၼ်း ပေႃးႁဝ်းဢမ်ႇမီးတိၼ်ၽၵ်းတူၼႆႉ ၼမ်ႉတေလႆဢွၵ်ႇမႃးၶိုၼ်းတၢင်းၼႃႈႁိူၼ်း။ ပေႃးႁဝ်းမီးတိၼ်ၽၵ်းတူႁႄႉဝႆႉၼႆလႄႈ ပေႃးဢဝ်ၼမ်ႉထွၵ်ႇ မၼ်းၵေႃႈဢမ်ႇဢွၵ်ႇမႃးၶိုၼ်းၼႃႇ၊ မၼ်းတေလႆၶဝ်ႈၵူင်ႁိူၼ်းၵႂႃႇ။ ၼၼ်ႉဢထိပ်ႉပႄႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဵတ်းႁိူၼ်းၼႆႉ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ ယဝ်ႉၵေႃႈႁဵတ်းတိၼ်ၽၵ်းတူဝႆႉၼႃႇ။ ၵမ်းၼႆႉ ပေႃးႁႂ်ႈလီၼႃႇ ပေႃးၽုၺ်ႇၽၵ်းတူၶဝ်ႈၵႂႃႇၼႆႉ ႁႂ်ႈႁၼ်ၶဵင်ႇၽြႃး မိူၼ်ၼင်ႇလုင်းသြႃႇၼႆႉ ပေႃးၽုၺ်ႇၽၵ်းတူၶဝ်ႈႁိူၼ်းၵေႃႈ ႁႂ်ႈႁၼ်ၶဵင်ႇၽြႃးၵမ်းလဵဝ်။ ၽြႃးၼႆႉ ဝၢႆႇၵႂႃႇတၢင်းၼႃႈႁိူၼ်းၸိူင်ႉၼႆ။ ဢၼ်ၼႆႉ လၢပ်ႈလီ ႁႃၵိၼ်ငၢႆႈ။ ႁိူၼ်းသွင်ၸၼ်ႉၵေႃႈယဝ်ႉ၊ ႁိူၼ်းၸၼ်ႉလဵဝ်ၵေႃႈယဝ်ႉ၊ ႁိူၼ်းသၢမ်ၸၼ်ႉ သီႇၸၼ်ႉ ႁႃႈၸၼ်ႉၵေႃႈယဝ်ႉ၊ ပေႃးႁဵတ်း ၸိူင်ႉလုင်းသြႃႇ ဢၼ်ဝႃႈ ၽုၺ်ႇၽၵ်းတူၶဝ်ႈၵႂႃႇ ႁၼ်ၶဵင်ႇၽြႃးၵမ်းလဵဝ်ၼႆႉ ႁႃၵိၼ်ငၢႆႈတႄႉတႄႉၼႃႇ။ ၵမ်းၼႆႉ ၽၵ်းတူၽုၺ်ႇၶဝ်ႈ ယဝ်ႉၵေႃႈ ၽၵ်းတူႁူးၼိုင်ႈလႄႈႁူးၼိုင်ႈ ယႃႇပေႁႂ်ႈသိုဝ်ႈၵၼ်ၼႃႇ။ ပေႃးဝႃႈ ၽၵ်းတူႁူးၼိုင်ႈလႄႈႁူးၼိုင်ႈ သိုဝ်ႈၵၼ်ၼႆ ၵူၼ်းၼႂ်းႁိူၼ်းၵႆႉၽိတ်းၵၼ်ၼႃႇ။ ၼင်ႇႁိုဝ်တေဢမ်ႇၽိတ်းၵၼ်ၼၼ်ႉ ႁဝ်းလူဝ်ႇႁဵတ်းၽၵ်းတူမၼ်း ယႃႇႁႂ်ႈသိုဝ်ႈၵၼ်။ ပေႃးႁဝ်းလုၵ်ႉၼႃႈႁိူၼ်းၶဝ်ႈၵႂႃႇၼႆ ပေႃးႁဝ်းလုၵ်ႉၼႃႈႁိူၼ်းၶဝ်ႈၵႂႃႇၼႆ ၽၢႆႇၶႂႃမိုဝ်း ပဵၼ်ၵူၼ်းၸၢႆး၊ ၽၢႆႇသၢႆႉမိုဝ်း ပဵၼ်မႄႈယိင်း၊ ယိင်းၽၢႆႇသၢႆႉ ၸၢႆးၽၢႆႇၶႂႃ တွင်းဝႆႉလီလီ။ ပေႃးႁဵတ်းႁိူၼ်းၼႆႉ ပေႃးႁဝ်းႁဵတ်းႁိူၼ်း ပေႃးဝႃႈဝႆႉၽၢႆႇၶႂႃၼႆႉ သၢင်ႈလၢင်းလူင်းၵႂႃႇ ၵႂၢင်ႈၵႂႃႇတေႃႇထိုင် ထိုင်ၵႃႈႁိုဝ်ၵေႃႈလီဢႃႈ။ ယၢဝ်းၵႃႈႁိုဝ်ၵေႃႈ လီၵႃႈၼၼ်ႉ။ ပေႃးႁဝ်းႁဵတ်းၽၢႆႇၶႂႃၼႆႉၵႂၢင်ႈ ၼႂ်းႁိူၼ်းလင်ၼႆႉ ၵူၼ်းၸၢႆးမီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈထွမ်ႇၵႂၢမ်း။ ၵူၼ်းၸၢႆးမီးဢမ်းၼၢတ်ႈ မီးၽုင်းတၶူဝ်းယႂ်ႇ မီးဢူႈမီးၽုင်း မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ႇသွၼ်ၸိူင်ႉႁိုဝ်ၵေႃႈ ပိူၼ်ႈထွမ်ႇသူပ်းဢဝ်ၵႂၢမ်းဢိူဝ်ႈ။ ပေႃးဝႆႉၽၢႆႇၶႂႃၵႂၢင်ႈ ယဝ်ႉ ၵမ်းၼႆႉ ပေႃးႁဝ်းဝႆႉၽၢႆႇသၢႆႉၵႂၢင်ႈသမ်ႉ ၽၢႆႇသၢႆႉၼႆႉ ပဵၼ်ၵူၼ်းယိင်း၊ ႁိူၼ်းလင်ၼႆႉသမ်ႉ ပဵၼ်ႁိူၼ်းမႄႈယိင်း။ ပေႃးလၢတ်ႈသင်ၵေႃႈယဝ်ႉ မႄႈယိင်းၼႆႉ ဢမ်းၼၢတ်ႈယႂ်ႇၼႃႇ၊ ၵူၼ်းၸၢႆးၼႆႉ ဢမ်ႇမီးဢမ်းၼၢတ်ႈ။ ပေႃးတေႁဵတ်းသင်ၵေႃႈ လူဝ်ႇပႂ်ႉထၢမ်မႄႈယိင်းတႄႉတႄႉ။ ပေႃးၽၢႆႇသၢႆႉၵႂၢင်ႈ ပဵၼ်ႁိူၼ်းမႄႈယိင်း မီးဢမ်းၼၢတ်ႈ၊ လၢတ်ႈသင်ၵေႃႈ မႄႈယိင်းမီးဢေႃးၸႃႇ၊ ပိူၼ်ႈထွမ်ႇသူပ်းဢဝ်ၵႂၢမ်းမႄႈယိင်း ၼႆႉ ဢထိပ်ႉပႄႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈႁဵတ်းႁိူၼ်းၼႆႉ သူၸဝ်ႈလူဝ်ႇလႆႈဝႆႉၽၢႆႇၶႂႃ သၢင်းသၢင်းလၢင်းလၢင်း ယဝ်ႉၵေႃႈၵႂၢင်ႈ ယဝ်ႉၵေႃႈယၢဝ်း။ ပေႃးၸိူင်ႉၼၼ် ၵူၼ်းၼႂ်းႁိူၼ်းၼၼ်ႉ ၵူၼ်းၸၢႆးတေလႆႈမီးဢမ်းၼၢတ်ႈ မီးပႃႇရမီႇ။ ၵွပ်ႈဝႃႈ ၵူၼ်းႁဝ်းၼႆႉ လူဝ်ႇမီးႁူဝ်ၼႃႈၶွပ်ႈၶူဝ်း။ ႁူဝ်ၼႃႈၶွပ်ႈၶူဝ်း ဢၼ်ဝႃႈၼၼ်ႉ ၵႂၢမ်းတႆးႁဝ်း ပိူၼ်ႈဝႃႈ ႁူဝ်ၼႃႈ ၼႃႈႁိူၼ်း။ ႁိူၼ်းၼိုင်ႈလင်ၵေႃႈ မီးငဝ်ႈႁိူၼ်း ႁူဝ်ၼႃႈသုင်သုတ်း၊ ၵျွင်းၼိုင်ႈလင်ၵေႃႈ မီးမုၼ်ၸဝ်ႈသုင်သုတ်း၊ တပ်ႉသိုၵ်းၼိုင်ႈတပ်ႉသိုၵ်းၵေႃႈ မီးၸွမ်ပွင်သိုၵ်းသုင်သုတ်း၊ မိူင်းၼိုင်ႈမိူင်းၵေႃႈ ပိူၼ်ႈမီးၸဝ်ႈႁေႃၶမ်းသုင်သုတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းႁဝ်းၼႆႉၵေႃႈ ႁဝ်းလူဝ်ႇႁဵတ်းႁႂ်ႈမႅၼ်ႈမဵဝ်းမၼ်း။ ၵႃႈၼႆႉ ၵူင်ႁိူၼ်းၼႆႉ လၢတ်ႈယဝ်ႉ ယဝ်ႉၵေႃႈ ပိုၼ်ႉၼႆႉ ႁႂ်ႈပဵင်းလီလီ ၼႃႇ၊ ပိုၼ်ႉႁိူၼ်းၼႆႉ ႁႂ်ႈပဵင်းလီလီ၊ ယႃႇပေႁႂ်ႈမၼ်း သုင်သုင်တႅမ်ႇတႅမ်ႇ ၸၢႆႉၸၢႆႉၸိူၼ်းၸိူၼ်း ယႃႇပေႁႂ်ႈပဵၼ် ႁႂ်ႈပဵင်းၼိုင်ႈၵႂႃႇ။ ၵႃႈၼႆႉ ပေႃးၵႂႃႇႁဵတ်းထၢင်ၶီႈၼႃႇ၊ ပေႃးႁဵတ်းထၢင်ၶီႈၼႆႉ ထၢင်ၶီႈၼႆႉ ႁႂ်ႈတႅမ်ႇလိူဝ်ပိုၼ်ႉႁိူၼ်း 5 ၼိဝ်ႉၼႃႇ၊ တႅမ်ႇလူင်း 5 ၼိဝ်ႉ 5 သဵၼ်ႈၼၼ်ႉၼႃႇ၊ တႅမ်ႇလူင်း 5 သဵၼ်ႈ။ ပေႃးဝႃႈ ထၢင်ၶီႈၼႆႉ ပဵၼ်ႁူဝ်ၸႂ်ႁိူၼ်းလင်ၼိုင်ႈ၊ ႁိူၼ်းလင်ၼိုင်ႈၼႆႉ ႁူဝ်ၸႂ်ပဵၼ်ထၢင်ၶီႈ။ ထၢင်ၶီႈၼႆႉ တေလႆႈႁဵတ်းၶႅမ်ႉၶႅမ်ႉ၊ တေလႆႈမီးလွင်ႈမူတ်းသႂ်၊ တေလႆႈမီးလူမ်းၶဝ်ႈလူမ်းဢွၵ်ႇ လႅၵ်ႈလၢႆႈလႆႈတႃႇသေႇ၊ ႁႂ်ႈမီးလူမ်းၶဝ်ႈလူမ်းဢွၵ်ႇလႆႈ။ ယဝ်ႉၵေႃႈ ႁႂ်ႈသၢင်းသၢင်းလၢင်းလၢင်း၊ ႁႂ်ႈမၼ်းမူတ်းသႂ်ၼႃႇ ထၢင်ၶီႈၼႆႉၼႃႇ။ ႁိူၼ်းၼိုင်ႈလင်ၼႆႉ ထၢင်ၶီႈၼႆႉ ပဵၼ်ႁူဝ်ၸႂ်၊ ပေႃးတေမၢၵ်ႈတေမီး ပေႃးတေၽၢၼ် ပိူၼ်ႈၵႂႃႇတူၺ်းထၢင်ၶီႈ။ ပေႃးထၢင်ၶီႈၼႆႉ ဝူၺ်ႇၼႃႇႁႃႉ၊ ဢမ်ႇၶႅမ်ႉႁႃႉ၊ ဢမ်ႇၼၼ်ၵေႃႈ ထၢင်ၶီႈသုင်လိူဝ်ပိုၼ်ႉႁိူၼ်းႁႃႉ ၸိူင်ႉၼႆ မၼ်းတိုၼ်းမီးၼႃႇ တေၽၢၼ်လိူဝ်ၵဝ်ႇၵႄႈ၊ ၽၢၼ်ယဝ်ႉၽၢၼ်ထႅင်ႈ ၽၢၼ်ယဝ်ႉၽၢၼ်ထႅင်ႈၵႄႈ။ ပေႃးႁဵတ်း ပေႃးထၢင်ၶီႈၼႆႉ သုင်လိူဝ်ႁိူၼ်းၼႆႉ ၽၢၼ် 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 ဝႃႈၸိူင်ႉၼႆ။ ၵႃႈၼႆႉ ပေႃးထၢင်ၶီႈၼႆႉ တႅမ်ႇလိူဝ်ပိုၼ်ႉႁိူၼ်း ပေႃးၼႆတႄႉ မၢၵ်ႈမီး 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 ပဵၼ်ၵူၼ်းမီး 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 မီးၶိုၼ်ႈ မီးၶိုၼ်ႈ မီးၶိုၼ်ႈၼႃႇ၊ မၢၵ်ႈမီးၶိုၼ်ႈ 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 ပဵၼ်ၵူၼ်းမီး ပဵၼ်သထေး။ ၵွပ်ႈပိူဝ်ႈၸိူင်ႉၼၼ် ထၢင်ၶီႈၼႆႉ ႁႂ်ႈၶႅမ်ႉ ႁႂ်ႈမၼ်းမူတ်းသႂ် ယဝ်ႉၵေႃႈ ႁႂ်ႈၶႅမ်ႉ ယဝ်ႉၵေႃႈ ႁႂ်ႈတႅမ်ႇလိူဝ်ပိုၼ်ႉႁိူၼ်း ထၢင်ၶီႈၼႆႉ။ တေလႆႈႁဵတ်းၶႅမ်ႉၶႅမ်ႉ ထၢင်ၶီႈၼႆႉ မၼ်းလမ်ႇလွင်ႈလိူဝ်ပိူၼ်ႈ။ ၼႂ်းႁိူၼ်းလင်ၼိုင်ႈ ပဵၼ်ႁူဝ်ၸႂ်ၵမ်းလဵဝ်။ ၵႃႈၼႆႉ ထၢင်ၶီႈယဝ်ႉၼႆႉ ႁဝ်းသမ်ႉ တၢင်းလင်ႁိူၼ်းႁဝ်းၼႆႉ လူဝ်ႇလႆႈမီးသွင်ႇၾႆးၼႃႇ။ တၢင်းလင်ႁိူၼ်းႁဝ်းၼႆႉ မီးသွင်ႇၾႆး။ သွင်ႇၾႆးၼႆႉၵေႃႈ သမ်ႉလူဝ်ႇလႆႈတႅမ်ႇလိူဝ်ပိုၼ်ႉႁိူၼ်းထႅင်ႈ မိူၼ်ၼင်ႇထၢင်ၶီႈၼၼ်ႉၼႃႇ။ သွင်ႇၾႆးႁဝ်းၼႆႉၼႃႇ သွင်ႇၾႆးႁဝ်းၼႆႉ တေလႆႈမီးတၢင်းလင်ႁိူၼ်းၼႃႇ။ တီႈၼိူဝ်သွင်ႇၾႆးၼႆႉ ယႃႇပေၼွၼ်းလႃးလႃး ၵွပ်ႈပိူဝ်ႈဝႃႈမၼ်းမႆႈ။ ပေႃးသႂ်ႇၾႆးတၢင်းတႂ်ႈၼႆႉ ထၢတ်ႈမႆႈၶိုၼ်ႈမိူဝ်းတွင်ႉႁႂ်ႈတၢင်းၼိူဝ်။ ၼိူဝ်သွင်ႇၾႆးၼႆႉ ယႃႇပေၼွၼ်းၼႃႇ ပိူၼ်ႈဢမ်ႇလီၼွၼ်း။ ဢၼ်တီႈႁဝ်းႁဵတ်းသွင်ႇၾႆးၼၼ်ႉ ၸၼ်ႉၼိူဝ်ၼၼ်ႉ ယႃႇပေၼွၼ်း မၼ်းမႆႈ။ ၵႃႈၼႆႉ ၽၵ်းတူၵေႃႈလၢတ်ႈယဝ်ႉ၊ ပိုၼ်ႉႁိူၼ်းၵေႃႈလၢတ်ႈယဝ်ႉ၊ ထၢင်ၶီႈၵေႃႈလၢတ်ႈယဝ်ႉ၊ သွင်ႇၾႆးၼႃႇ သွင်ႇၾႆးၼႆႉ ႁဵတ်း တေ တီႈႁုင်ၵိၼ်ႁုင်ယမ်ႉ တီႈတူမ်ႈတီႈႁုင် ၼႂ်းသွင်ႇၾႆးၼၼ်ႉ ႁဵတ်းၶႅမ်ႉၶႅမ်ႉ။ ၵမ်းၼႆႉသမ်ႉ တီႈၼႂ်းသွင်ႇၾႆးၼႆႉ ပဵၼ်တီႈႁုင်ၶဝ်ႈ ပဵၼ်တီႈႁုင်ႁုင်မိုဝ်ႉမိုဝ်ႉ ၶဝ်ႈၽၵ်းဢႃႁၢၼ်ၵူၺ်း။ တီႈၵိၼ်ၶဝ်ႈသမ်ႉ လူဝ်ႇႁဵတ်းထႅင်ႈတီႈ။ ၵမ်းၼႆႉ တီႈၵိၼ်ၶဝ်ႈၼႆႉ ၼႂ်းၵျၢမ်းပိုၼ်းလေႃးၵၼႆႉ တႅမ်ႈဝႆႉဝႃႈ တေၵိၼ်တီႈလႂ်ၵေႃႈ ႁႂ်ႈၵိၼ်တီႈၼၼ်ႈၵူၺ်း တီႈၵိၼ်ၶဝ်ႈၼႆႉ။ ပေႃးတေမႃးၵိၼ်တီႈၵၢင်ႁိူၼ်းၼႆၵေႃႈ လူဝ်ႇလႆႈမီးၵၢင်ႁိူၼ်းၼၼ်ႉၼႃႇ တီႈၵိၼ်ၶဝ်ႈ။ မိူဝ်ႈလႂ်ၵေႃႈယဝ်ႉ မီးၵေႃႉလဵဝ်ၵေႃႈယဝ်ႉ မီးသွင်ၵေႃႉသၢမ်ၵေႃႉၵေႃႈယဝ်ႉ ပေႃးၵိၼ်ၶဝ်ႈၼႆ လူဝ်ႇဢဝ်ၽိူၼ်မႃးတမ်းႁႂ်ႈၵိၼ်ယူႇ တီႈႁဝ်းယၢမ်ႈၵိၼ်ၼၼ်ႉၼႃႇ။ ၼၼ်ႉပိူၼ်ႈႁွင်ႉဝႃႈ တီႈၵိၼ်ၶဝ်ႈၼႃႇ တီႈၵိၼ်ၶဝ်ႈ။ ပေႃးဝႃႈ တီႈၵိၼ်ၶဝ်ႈၼႆႉ တၼ်းတမ်းၵႃႈလႂ်ၵေႃႈတမ်း တၼ်းဝၢင်းၵႃႈလႂ်ၵေႃႈဝၢင်း တၼ်းၵိၼ်တီႈလႂ်ၵေႃႈၵိၼ် ၸိူင်ႉၼႆၼႆႉ ဢမ်ႇလီလႃးလႃးၶႃႈ။ ၵူၼ်းၼႂ်းႁိူၼ်း ထွမ်ႇသူပ်းဢဝ်ၵႂၢမ်းၵၼ်လႃးလႃး။ ပေႃးတီႈၵိၼ်ၶဝ်ႈဢမ်ႇပဵၼ်တီႈၼႆႉ ပိူၼ်ႈဝႃႈ ယူႇလႄႈဢမ်ႇပဵၼ်တီႈ ၶီႈလႄႈဢမ်ႇပဵၼ်ၵွၼ်ႈၼၼ်ႉၼႃႇ။ ပေႃးဝႃႈ တီႈၵိၼ်ၶဝ်ႈၼႆႉ ၵမ်ႈၽွင်ႈၼႆႉ ၼင်ႈႁဵတ်းၵၢၼ် ႁဵတ်းၵိၼ်တီႈႁဵတ်းၵၢၼ်၊ ၵမ်ႈၽွင်ႈ ယူႇၼႂ်းသွင်ႇၾႆး ၵိၼ်ၼႂ်းသွင်ႇၾႆး၊ ၵမ်ႈၽွင်ႈ ယူႇတီႈၼႂ်းသႅင်ႇ ၵိၼ်ၼႂ်းသႅင်ႇ ၸိူင်ႉၼႆ မၼ်းဢမ်ႇမႅၼ်ႈၶႃႈ ဢမ်ႇမႅၼ်ႈ။ ပေႃးဢဝ်ၵျၢမ်းပိုၼ်းလေႃးၵဝႃႈၼႆ တီႈၵိၼ်ၶဝ်ႈၼႆႉ လူဝ်ႇလႆႈမီးတီႈလဵဝ် လႄႈၵေႃႈ တႃႇသေႇ တေလႆႈမႃးၵိၼ်ၵၼ်ၼၼ်ႉၼႃႇ။ ပေႃးတေၵိၼ်ၶဝ်ႈၼႆ ဢဝ်ၽိူၼ်မႃးတမ်းႁေ မီးၵေႃႉလဵဝ်ၵေႃႈ မႃးၼင်ႈၵိၼ်ၵၼ်ၼၼ်ႉၼႃႇ၊ မီးသွင်ၵေႃႉသၢမ်ၵေႃႉၵေႃႈ မႃးၼင်ႈၵိၼ်ၵၼ်ၼၼ်ႉၼႃႇ။ ၼၼ်ႉပဵၼ်တီႈၵိၼ်ၶဝ်ႈ တႃႇသေႇ ၵူၼ်းႁိူၼ်းလင်ၼၼ်ႉၼႃႇ။ ၼႆႉၸင်ႇမႅၼ်ႈၵျၢမ်းပိုၼ်းလေႃးၵ ၵျၢမ်းပိုၼ်းလေႃးၵ ၵျၢမ်းပိသုၵမေႃႁိူၼ်း ၸိူဝ်းၼႆႉ ပိူၼ်ႈတႅမ်ႈဝႆႉလွင်ႈႁိူၼ်းယေး။ ဢၼ်တီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၵႂၢမ်းၶႄႇဝႃႈ ႁူင်ၸုၺ်ႉ ၼႃႇ ႁူင်ၸုၺ်ႉ ႁူင်ၸုၺ်ႉႁိူၼ်းၼႆဝႃႈ။ ပွင်ႇဝႃႈ လူမ်းလႄႈၼမ်ႉၼႆဝႃႈ။ ပွင်ႇဝႃႈ လူမ်းလႄႈၼမ်ႉ။ ပေႃးဝႃႈ ႁဵတ်းႁိူၼ်းတီႈလႂ်ၵေႃႈယဝ်ႉ လူမ်းၵေႃႈလူဝ်ႇလီ ၼမ်ႉၵေႃႈလူဝ်ႇလီ။ တေယူႇတီႈလႂ်ၵေႃႈယဝ်ႉ ပေႃးမီးၼမ်ႉလီ မီးလူမ်းလီ ယူႇတီႈၼၼ်ႈၼႃႇ ၵူၼ်းႁဝ်းတေလႆႈယူႇလီၵိၼ်ဝၢၼ် ဢသၢၵ်ႈယၢဝ်း ႁႃၵၢၼ်ႁႃငၢၼ်း ႁႃငိုၼ်းႁႃၶမ်း ႁဵတ်းၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉ တွင်းဝႆႉၶႃႈၼေႃႈ။ ပေႃးတေၵႂႃႇႁဵတ်းႁိူၼ်းတီႈလႂ် ၵႂႃႇယူႇတီႈလႂ်ၵေႃႈ ၼမ်ႉလူဝ်ႇလႆႈလီ ယဝ်ႉၵေႃႈ လူမ်းလူဝ်ႇလႆႈလီ သွင်မဵဝ်းၼႆႉ။ လူမ်းၼမ်ႉ ၼမ်ႉလူမ်း လူမ်းၼမ်ႉ ၼမ်ႉလူမ်း တွင်းဝႆႉလႃႈ။ လူမ်းၼမ်ႉ ၼမ်ႉလူမ်းၼႃႇ။ လူမ်းဢၼ်ဝႃႈ လူမ်းထူၺ်ႈၸႂ်ႁဝ်းၼႆႉၼႃႇ လူမ်းၼႆႉ မၼ်းလုၵ်ႉတၢင်းၸၢၼ်းမႃးၶႃႈ။ ၵႃႈၼႂ်းႁိူၼ်းၼႆႉ ႁိူၼ်းၼႆႉ မီးဝၢႆႇတၢင်းတူၵ်း တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း။ ဢထိပ်ႉပႄႇသမ်ႉ ဢထိပ်ႉပႄႇတီႈပွင်သမ်ႉ ပေႃးဝႃႈႁိူၼ်းၵေႃႉလႂ် လႆႈဝၢႆႇၵႂႃႇတၢင်းၸၢၼ်း လီလိူဝ်ပိူၼ်ႈၼႃႇ။ တၢင်းၸၢၼ်းၼႆႉ ႁႃၵိၼ်ငၢႆႈလိူဝ်ပိူၼ်ႈ မၢၵ်ႈမီးငၢႆႈလိူဝ်ပိူၼ်ႈ ၸဵဝ်းမၢၵ်ႈၸဵဝ်းမီးလိူဝ်ပိူၼ်ႈၼႃႇ ႁိူၼ်းဢၼ်ဝၢႆႇတၢင်းၸၢၼ်း။ ပေႃးဝႃႈတၢင်းၸၢၼ်းသိုဝ်ႈသိုဝ်ႈ ဢမ်ႇလႆႈၵေႃႈ ၸဵင်ႇၸၢၼ်းဝၼ်းတူၵ်း ၸဵင်ႇၸၢၼ်းဝၼ်းဢွၵ်ႇ ႁဵတ်းၼႆၵေႃႈလႆႈယူႇ။ ၵူၺ်းၵႃႈ ဢၼ်လႆႈလီလိူဝ်ပိူၼ်ႈၼႆႉ ပဵၼ်ဝၢႆႇၵႂႃႇတၢင်းၸၢၼ်းၼႃႇ ႁိူၼ်းၼႆႉ ႁႃၵိၼ်ငၢႆႈလိူဝ်ပိူၼ်ႈ မၢၵ်ႈမီးငၢႆႈလိူဝ်ပိူၼ်ႈ ပဵၼ်သထေး ပဵၼ်ၵူၼ်းမီးငၢႆႈလိူဝ်ပိူၼ်ႈ ဝႆးလိူဝ်ပိူၼ်ႈ။ ႁိူၼ်းဝၢႆႇၵႂႃႇတၢင်းၸၢၼ်း ဝၢႆႇၵႂႃႇၸဵင်ႇၸၢၼ်းဝၼ်းဢွၵ်ႇၵေႃႈလႆႈ ဝၢႆႇၵႂႃႇၸဵင်ႇၸၢၼ်းဝၼ်းတူၵ်းၵေႃႈလႆႈၼႃႇ။ ၵမ်းၼႆႉႁႃႉ ပေႃးဝၢႆႇၵႂႃႇတၢင်ႇတၢင်းၼႆႉ မၼ်းမႅၼ်ႈသၢႆလူမ်းၶႃႈ မၼ်းမႅၼ်ႈၸွမ်းၵူင်လူမ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပိူၼ်ႈႁေႃးလီ ပိူၼ်ႈဝႃႈ ပေႃးဝၢႆႇၵႂႃႇတၢင်းႁွင်ႇ ႁိူဝ်ႉၼႃႇ ၶၼ်ၸႂ်ၼႃႇ ယၢပ်ႇၼႃႇ တႃႇတေလႆႈငိုၼ်းမႃးၼႆႉ။ ပေႃးဝၢႆႇၵႂႃႇတၢင်းဢွၵ်ႇ တၢင်းဢွၵ်ႇၼႆႉ ပဵၼ်တႃဝၼ်းဢွၵ်ႇ လႅတ်ႇၼႂ်းမိူင်းဢွၵ်ႇမႃးၼႆႉ ၼုမ်ႇၼႃႇ မၼ်းၼုမ်ႇ မၼ်းပဵၼ်လႅတ်ႇၼုမ်ႇ။ လႅတ်ႇဢၼ်တိုၵ်ႉဢွၵ်ႇမႃးၼႆႉ ထွင်ႇၶဝ်ႈၵူင်ႁိူၼ်းၵႂႃႇ ပေႃးႁိူၼ်းဝၢႆႇတၢင်းဢွၵ်ႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၵမ်ႈၼမ်ၼႆႉ ၵူၼ်းၼႆႉ ၵမ်ႈၼမ်ဝၢႆႇၵႂႃႇတၢင်းဢွၵ်ႇၼေႃႈ ပေႃးဝႃႈလႆႈလႅတ်ႇ ၵျိူၵ်ႈဢၢႆ ၵျိူၵ်ႈလႅတ်ႇၼုမ်ႇၼၼ်ႉၼႃႇ။ ၵေႃႈပေႃးမႃးတူၺ်းၵၢၼ်မၢၵ်ႈမီးၸိူဝ်း မၼ်းပဵင်းပိူၼ်ႈၶႃႈ။ တၢင်းမၢၵ်ႈမီးၼႆႉ မၼ်းပဵင်းပိူၼ်ႈ မၼ်းလႆႈဢွမ်ႇလႅတ်ႇဢုၼ်ႇဢုၼ်ႇ လႆႈသႅင်လႅတ်ႇၼုမ်ႇၼုမ်ႇ မိူဝ်ႈၵၢင်ၼႂ်ၸဝ်ႉ။ ၸင်ႇဝႃႈ ၵူၼ်းၵမ်ႈၼမ် ႁဵတ်းႁိူၼ်းဝၢႆႇၵႂႃႇတၢင်းဢွၵ်ႇ ႁဵတ်းႁိူၼ်းဝၢႆႇၵႂႃႇတၢင်းႁွင်ႇသမ်ႉ တၢင်းႁွင်ႇၼႆႉသမ်ႉ ဢထိပ်ႉပႄႇဝႃႈ တၢင်းႁွင်ႇၼႆႉ ပိူၼ်ႈႁွင်ႉဝႃႈ တၢင်းၼိူဝ်ၼႃႇ၊ ႁဵတ်းႁိူၼ်းဝၢႆႇၶိုၼ်ႈၼိူဝ်ၼႆဝႃႈ။ ပေႃးႁိူၼ်းဝၢႆႇၵႂႃႇတၢင်းႁွင်ႇၼႆႉ ႁဵတ်းႁိူၼ်းဝၢႆႇၶိုၼ်ႈၼိူဝ်ၼႆ။ ၵႃႈၼႆႉ ပေႃးႁိူၼ်းၼႆႉ ပေႃးဝၢႆႇၵႂႃႇတၢင်းတူၵ်း တၢင်းတူၵ်းၼႆႉမႆႈၼႃႇ။ ၵူၼ်းၼႃႈႁိူၼ်းဢၼ်ဝၢႆႇတၢင်းတူၵ်းၼႆႉ တၢင်းတူၵ်းၼႆႉပဵၼ်ထၢတ်ႈၶမ်းၼႃႇ ပေႃးထၢတ်ႈဝႃႈ ၵူၺ်းၵႃႈမၼ်းမႆႈၼႃႇ။ ၵူၼ်းဢၼ်ႁိူၼ်းဝၢႆႇတၢင်းတူၵ်းၼႆႉ ၵမ်ႈၼမ်သၢႆတႃလူႉ ၵမ်ႈၼမ်တႃ သၢႆတႃလူႉၼႃႇ သၢႆတႃဢမ်ႇပႃးလီ။ ၵွပ်ႈပိူဝ်ႈၼၼ် ပိူၼ်ႈဢမ်ႇသူႈဝၢႆႇတၢင်းတူၵ်း။ ၵမ်းၼႆႉ တူၺ်း သိၵ်ႈၶူဝ်လႆၼႃႇ။ သိၵ်ႈၶူဝ်လႆၼႆႉ တေလႆႈႁဵတ်းၵႂၢင်ႈၵႂၢင်ႈ။ သိၵ်ႈၶူဝ်လႆၼႆႉ ဢဝ်ၽႃႇတိၼ်ႁဝ်းၼႆႉ တမ်းသႂ်ႇ ႁႂ်ႈမၼ်းလိူဝ်တိၼ် တၢင်းၼႃႈၵေႃႈလိူဝ် တၢင်းလင်ၵေႃႈလိူဝ် ၸိူင်ႉၼႆ ၸင်ႇၵွႆႈပဵၼ်ၵူၼ်းသထေး ပဵၼ်ၵူၼ်းမီးလႆႈ။ ပေႃးဢဝ်ၽႃႇတိၼ်ႁဝ်းၵႂႃႇတမ်းသႂ်ႇလႄႈ ၽႃႇတိၼ်ႁဝ်းၼႆႉ ယၢဝ်းလိူဝ်သိၵ်ႈၶူဝ်လႆ ပေႃးၼႆၼႃႇ ႁႃၵိၼ်ယၢပ်ႇၽၢၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးႁဵတ်းသိၵ်ႈၶူဝ်လႆၼႆႉ ႁဵတ်းပျႃးယႂ်ႇယႂ်ႇ ၼိုင်ႈပျႃးယႂ်ႇၼိုင်ႈလီဢႃႈ။ ပေႃးဝႃႈပျႃးယႂ်ႇၼႆ ႁဝ်းဢဝ်တိၼ်ႁဝ်းၵႂႃႇတမ်းႁႂ်ႈၼႆ တၢင်းပၢႆတိၼ်ၵေႃႈလိူဝ် တၢင်းသူၼ်းတိၼ်ၵေႃႈလိူဝ် ၸိူင်ႉၼၼ် ၼၼ်ႉၼႃႇ ပဵၼ်ႁိူၼ်းၵူၼ်းမီး သိၵ်ႈၶူဝ်လႆၼႃႇ။ ၵမ်းၼႆႉသမ်ႉ သိၵ်ႈၶူဝ်လႆၼႆႉ တေလႆႈၵိၵ်ႈၼႃႇ။ မီးႁႃႈသိၵ်ႈ မီးသၢမ်သိၵ်ႈ မီးၸဵတ်းသိၵ်ႈ မီးၵဝ်ႈသိၵ်ႈ မီး 11 သိၵ်ႈ မီး 13 သိၵ်ႈ 15 သိၵ်ႈ ၸိူဝ်းၼႆႉ ပိူၼ်ႈႁွင်ႉဝႃႈ တူဝ်ၵိၵ်ႈၼႃႇ။ ၶူဝ်လႆၵိၵ်ႈ ပဵၼ်ၶူဝ်လႆၵူၼ်းၼႃႇ။ ပေႃးၵူပ်ႉတႄႉ ပဵၼ်ၶူဝ်လႆၽီၼႃႇ တွင်းဝႆႉ။ ပေႃးၸိူင်ႉၼၼ် ႁိူၼ်းၵူၼ်းႁဝ်းၼႆႉ လူဝ်ႇပဵၼ်ၶူဝ်လႆၵိၵ်ႈၼႃႇ တေလႆႈလီ။ ၵမ်းၼႆႉ မိူဝ်းထိုင်ၶဵင်ႇၽြႃး၊ ၶဵင်ႇၽြႃးၼႆႉ တူၺ်းဢဝ်ၶဵင်ႇၽြႃးလုင်းသြႃႇၼႆႉ ၽြႃးၼႆႉ လူဝ်ႇလႆႈမီးသူယႂ်ႇယႂ်ႇ ႁႂ်ႈမီးၶိုပ်ႈပၢႆ ႁႂ်ႈမီး 1 သွၵ်ႇ သွၵ်ႇပၢႆ သူၼိုင်ႈ ႁႂ်ႈလႆႈၵူဝ်းၵႂၢႆႇဝႆႉ။ ဢၼ်တီႈသူယႂ်ႇလိူဝ်ပိူၼ်ႈ ပဵၼ်ၽြႃးတွင်း ၽြႃးၼႆႉ ႁွႆးၸတ်းႁွႆးလႅဝ်ၵေႃႈမီး ႁွႆးဝီႉၵေႃႈမီး ႁွႆးပွင်ႇၵေႃႈမီး ၽြႃးလီ ၽြႃးၶႅမ်ႉၼႆႉ သူယႂ်ႇလိူဝ်ပိူၼ်ႈၼႆႉ ဢဝ်ဝႆႉသုင်လိူဝ်ပိူၼ်ႈ သူၼိုင်ႈ။ ပေႃးလိူဝ်ႁႂ်ႈၼၼ်ႉၵေႃႈ ဝႆႉတႅမ်ႇလူင်း တႅမ်ႇလူင်းဢႃႈၼႃႇ။ မီးသူလဵဝ်ၵူၺ်း တႃႇသူလဵဝ်ၼႆႉ သုင်လိူဝ်ပိူၼ်ႈ ဝႆႉသုင်လိူဝ်ပိူၼ်ႈ။ ပေႃးလိူဝ်ၼၼ်ႉ တႅမ်ႇလူင်းတိၵ်းတိၵ်း။ တေသိုဝ်ႉမႃးထႅင်ႈလၢႆသူၵေႃႈယဝ်ႉ တေလႆႈတႅမ်ႇလူင်း တႅမ်ႇလူင်းဢႃႈၼႃႇ။ တေဢမ်ႇလႆႈဝႆႉပဵင်း တေဢမ်ႇလႆႈဝႆႉပဵင်းၵၼ်။ သူၸဝ်ႈၵႂႃႇၵျွင်းမုၼ်ၸဝ်ႈ သူၵႂႃႇတူၺ်းမုၼ်ၸဝ်ႈလႄႈ မုၼ်ၸဝ်ႈၼႆႉ ၼင်ႈသုင်လိူဝ်ပိူၼ်ႈဢႃႈ။ မုၼ်ၸဝ်ႈၼင်ႈသုင်လိူဝ်ပိူၼ်ႈ ယဝ်ႉၵေႃႈ မုၼ်ၸၢင်းၶဝ်ၼင်ႈတႅမ်ႇလူင်း၊ ၸဝ်ႈသၢင်ႇသမ်ႉၼင်ႈတႅမ်ႇလူင်း၊ ၵပီႇလႄႈတၵႃႇသမ်ႉၼင်ႈတႅမ်ႇလူင်းထႅင်ႈ၊ မႄႈယိင်းသမ်ႉၼင်ႈတႅမ်ႇၵႂႃႇထႅင်ႈႁႂ်ႈၼႆ။ ပိူၼ်ႈႁဵတ်းဝႆႉၸၼ်ႉၽႂ်ၸၼ်ႉမၼ်းၼႃႇ တီႈၵျွင်းၼႆႉ ပိူၼ်ႈႁဵတ်းၸွမ်းမၼ်းမႅၼ်ႈၵျၢမ်းပိုၼ်းလေႃးၵ။ ၵွပ်ႈပိူဝ်ႈၸိူင်ႉၼၼ် ၵျွင်းၼႆႉ ပေႃးၽႂ်ၵႂႃႇၼႆႉ ၶႂ်ႈလူႇၶႂ်ႈတၢၼ်းတႄႉ။ ပေႃးမီးငိုၼ်းၼႆ တေမႃးလူႇ၊ ပေႃးမီးငိုၼ်းၼႆ ၶႂ်ႈလူႇၼႃႇ။ တမ်ႈပႆႇမီး ပေႃးၶႂ်ႈလူႇထႃႈဝႃႈ ၶႂ်ႈလူႇမဵဝ်းၼၼ်ႉၼႆႉ ၶႂ်ႈလူႇမဵဝ်းၼႆႉ ၶႂ်ႈလူႇၽြႃးလူင်ၼႆႉ ၶႂ်ႈလူႇ ၸိူင်ႉၼၼ်ၼႃႇ ၼႃႇ ၸႂ်ၼႆႉ ၶႂ်ႈလူႇတိၵ်းတိၵ်း။ ပေႃးဝႃႈ ၵျွင်းၼႆႉ ၶဝ်ႁဵတ်းမႅၼ်ႈမဵဝ်းမၼ်းၵျၢမ်း မၼ်းမႅၼ်ႈၵျၢမ်းပိုၼ်းလေႃးၵ။ ၵေႃႈၼႂ်းႁိူၼ်းၵူၼ်းႁဝ်းၵေႃႈ ပေႃးႁဵတ်းမႅၼ်ႈမဵဝ်းၵေႃႈ ငိုၼ်းၵေႃႈၶဝ်ႈမႃးၵူႈဝၼ်းၼႃႇ ငိုၼ်းၶဝ်ႈၵူႈဝၼ်း။ ဢေႃႈၶႃႈ မိူဝ်ႈၼႆႉ ၼႅတ်ႉၵႆႉၵႆႉလုတ်ႈၼႃႇ ပေႃးသြႃႇတေၵိုတ်းဝႆႉၵႃႈၼႆႉၵွၼ်ႇ ပေႃးတၢင်ႇဝၼ်းၵႆႉလၢတ်ႈထႅင်ႈၼႃႇ။ မိူဝ်ႈၼႆႉ ၼႅတ်ႉၵႆႉလုတ်ႈ ၵႂၢမ်းတႆးပိူၼ်ႈဝႃႈ ဢိၼ်ႇထႃႇၼႅတ်ႉ ဢိၼ်ႇထႃႇၼႅတ်ႉ မၼ်းၵမ်းၵမ်းလုတ်ႈၼႆဝႃႈ ၶဝ်လၢတ်ႈၼႆႉၼႃႇ မၼ်း ၵူၼ်းပႂ်ႉၶိူင်ႈၶဝ်ၼႆဝႃႈ ဢိၼ်ႇထႃႇၼႅတ်ႉ မၼ်းၵႆႉၵႆႉလုတ်ႈၼႃႇ မိူဝ်ႈၼႆႉ ဢဝ်ဝႆႉတၢင်ႇဝၼ်းၵႆႉဢုပ်ႇၵၼ်ထႅင်ႈၼေႃႈ။ မိူဝ်ႈၼႆႉၵေႃႈ လၢတ်ႈၵႃႈၼႆႉၵွၼ်ႇ လွင်ႈႁိူၼ်း ၼႂ်းပီ ပိူၼ်ႈႁွင်ႉၼႆႉ 2022 ၼႂ်းလိူၼ် 12 ၼေႃႈ လိူၼ် 12 လိူၼ်ၸဵင် လိူၼ်ၸဵင်ပီမႂ်ႇတႆးၵေႃႈ တေမႃးထိုင်ဢႃႈ ထႅင်ႈ 5-6 ဝၼ်းၼႃႇ မႃးထိုင်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢတ်ႈပၼ်ပေႃႈမႄႈပီႈၼွင်ႉ ဢၼ်တေႁဵတ်းႁိူၼ်းမႂ်ႇၼႃႇ ၼႂ်းမိူင်းတႆးႁဝ်းၼႃႇ ႁဵတ်းႁႂ်ႈမႅၼ်ႈၸွမ်းၵျၢမ်းပိုၼ်းလေႃးၵၼႆႉၼႃႇ တေလႆႈပဵၼ်ၵူၼ်းမီး တေလႆႈပဵၼ်သထေး ၶိုၼ်ႈယႂ်ႇႁိူဝ်ႈႁိူင်း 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 ၶိုၼ်ႈယႂ်ႇမႂ်ႇသုင် ၵၢၼ်မၢၵ်ႈမီးၼႃႇ ၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်းၵၼ် ၵူႈၵေႃႉ တင်းဝၢၼ်ႈတင်းမိူင်းၶႃႈ ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။